မီးလွင်ႈၶွင်ႈၶမ်ၸႂ်ထႅင်ႈယဝ်ႉ ၶူးပႃး။ ၵူၼ်းၸၢႆးၵေႃႉၼိုင်ႈ ၽၢၼ်တႄႉၽၢၼ်ဝႃႈ ၶဝ်ႈသၢၼ်တႃႇသႂ်ႇမေႃႈၵူၺ်းၵေႃႈ သမ်ႉပေႃးဢမ်ႇၶႂ်ႈမီး။ ထႅင်ႈၵေႃႉၼိုင်ႈသမ်ႉ မၢၵ်ႈမီးလီပဵၼ် ဢဝ်ၶမ်းၵႂႃႇပၼ်ပုင်ႇၼႃးသေ တိူင်ႇၵၢဝ်ႇယွၼ်းသူး။ ပဵၼ်သင်ပေႉပိူင်ႈၵၼ်ႁႅင်းပေႃးတၢၼ်ႇၼႆႉ ယွၼ်ႉသင်လႃႇ။ ၶူးပႃး ႁဝ်းယူႇၼႂ်းႁၢင်ႈႁေႃသေ ၵိၼ်ဢၼ်လီဢၼ်ဝၢၼ်လၢႆလၢႆ ႁဝ်းတေႁဵတ်းႁိုဝ်မႃးပွင်ႇၸႂ်ၵူၼ်းၽၢၼ်ၸိူဝ်းၼႆႉလႆႈလႃႇ။ ၸဝ်ႈပီႈ ယႃႇဝူၼ်ႉၼမ်လႃႈ။ ၵၼ်ငႅၼ်းငႅၼ်းမႃးယဝ်ႉ။ ၶဝ်ႈတၢင်းၼႂ်းလႃႈ။ ၵမ်းၵွၼ်ႇလူး၊ မႂ်းတေၵႂႃႇလႂ်လႃႇၼႆႉ။ ၶႃႈၶႂ်ႈထူပ်းၸဝ်ႈၸၢႆးဢေႃႈ။ မႂ်းထူပ်းဢမ်ႇလႆႈ။ ၵူၺ်းၵႃႈ မၼ်းၸဝ်ႈဝႃႈ မၼ်းတေထွမ်ႇၵႂၢမ်းၶႃႈၼႆလူး။ သုတ်းတီႈဝႃႈ ဢမ်ႇထူပ်းလႆႈၼႆဢႃႈ၊ ဢမ်ႇငိၼ်းႁႃႉ။ ဢၢႆႈၸၢႆး ၶဝ်ၵႂႃႇတၢင်းၼွၵ်ႈ 2-3 ဝၼ်းၼႆၼႆႉ၊ ထႅင်ႈ 2-3 ဝၼ်း ၸင်ႇၵွႆႈမႃးလီယူဝ်ႉ။ ႁႃႉ ၸွင်ႇလီ။ ၵဝ်မိူဝ်းလၢတ်ႈဢူဝ်းယဝ်ႉ မႂ်းၵဝ်။ ထွမ်ႇၼႃႈ၊ ယႃႇႁႂ်ႈလုၵ်ႈဢွၼ်ႇၵေႃႉၼႆႉ လႆႈထူပ်းၸဝ်ႈၸၢႆးထႅင်ႈၼႃႈ။ လႄႈ လွင်ႈၼႆႉၵေႃႈ ယႃႇပေလၢတ်ႈပၼ်ၸဝ်ႈၸၢႆး။ ဢေႃႈၶႃႈ ႁူဝ်ႁၢၼ်။ လုၵ်ႈဢွၼ်ႇၵေႃႉၼႆႉ မၼ်းလၢတ်ႈပၼ်လွင်ႈမိူင်းမႂ်ႇ ႁႂ်ႈၸဝ်ႈၸၢႆးႁူႉၼႃႈ။ ပေႃးဝႃႈၸဝ်ႈၸၢႆးႁူႉလွင်ႈမိူင်းမႂ်ႇ ပေႃးဝႃႈၼႆတႄႉ ႁဝ်းပႃးၵၼ်တၢႆတင်းၸုမ်းၵွၼ်ႇၼႃႈၼႆႉ။ သူဢမ်ႇၶႂ်ႈလၢတ်ႈ ႁဝ်းၵေႃႈဢမ်ႇပဵၼ်သင်။ ၵူၺ်းၵႃႈ မၼ်းတေမီးသေလွင်ႈလွင်ႈ ဢၼ်ႁဵတ်းႁႂ်ႈၼႃႈသူၸိုၼ်ႈသႂ် ပေႃးပဵၼ်တၢၼ်ႇၼႆႉ။ ၸႂ်ႈယဝ်ႉဝႃႈ ယွၼ်ႉၸဝ်ႈပီႈႁၢႆၶီမွင် လႄႈ ၸင်ႇႁဵတ်းႁႂ်ႈၶႃႈမီးတၢင်းသိူဝ်းၼၼ်ႉၼႃႇ။ ၸဝ်ႈၸၢႆး ၸဝ်ႈၸၢႆး။ သၼ်ႇၼႃႉ ၵိုတ်းၵွၼ်ႇလူး။ ၸဝ်ႈၸၢႆး။ မီးလွင်ႈသင်လႃႇ တရုၼႃႉ၊ သူႁႆႈႁဵတ်းသင်လႃႇ။ ပီႈဢၢႆႈၶႃႈ ပီႈဢၢႆႈၶႃႈ၊ ၶမ်ႈဝႃးၼႆႉ မၼ်းပွၵ်ႈမႃးယဝ်ႉ။ မၼ်းလၢတ်ႈတေႃႇႁဝ်းၵူႈၵေႃႉ၊ ၵူၺ်းၵႃႈ မိူဝ်ႈၵၢင်ၼႂ်ၼႆႉ မၼ်းလၢတ်ႈၵႂၢမ်းႁဝ်းၶႃႈ။ ပိူၼ်ႈဢဝ်မၼ်းၵႂႃႇတီႈၽင်ႇမႄႈၼမ်ႉပုၼ်ႉၼႄႈ။ ထွမ်ႇၼႃႈ၊ ၵႂႃႇယူႇၸွမ်းပျႃးမႄးၵွၼ်ႇ တရုၼႃႉ။ ၸဝ်ႈၸၢႆးတေၵႂႃႇၵျွင်းသေၵွၼ်ႇ ၵမ်းၵွႆႈၸွမ်းမႃး။ ပေႃးမႃး ၸဝ်ႈၸၢႆးၵႂႃႇၸွမ်းၶႃႈလႃႈ။ တရုၼႃႉ၊ မိူဝ်ႈၼႆႉ ႁဝ်းတေၵႂႃႇၵျွင်းၼိူဝ်လွႆဢိူဝ်ႈ၊ ႁဝ်းတေတူၵ်းလိုၼ်းယဝ်ႉ။ ပေႃးၸဝ်ႈၸၢႆးၵႂႃႇၸွမ်းၶႃႈလႄႈ။ ၵျွင်းၼႆႉ မၼ်းဢမ်ႇပၢႆႈၵႂႃႇတၢင်းလႂ်၊ ၵႂႃႇၸွမ်းမၼ်းသေၵွၼ်ႇလႄႈ။ ပဵၼ်သင်ၸဝ်ႈပီႈႁဵတ်းၸိူင်ႉၼႆလႃႇ။ ၸိုင်သူဝႃႈ ၽြႃးၸဝ်ႈၵေႃႉႁဵတ်းသၢင်ႈလေႃးၵႃႉၼႆႉ၊ ၵူၺ်းၵႃႈ ႁဵတ်းသင်လေႃးၵႃႉၼႆႉ ၵုမ်ႇမီးလွင်ႈၶိင်ဢဝ်ၵူၺ်းလႃႇ။ ပဵၼ်သင်လႄႈ လုၵ်ႈဢွၼ်ႇၵေႃႉၼႆႉ ၼမ်ႉတႃသမ်ႉလႆႈတူၵ်း။ ၵွပ်ႈၼႆ ႁဝ်းၼႆႉ ထုၵ်ႇလႆႈၵႄႈပၼ်ႁႃမၼ်းသေၵွၼ်ႇဢိူဝ်ႈ။ ၵႂႃႇလႄႈ တရုၼႃႉ။ ဢေႃႈ ၵႂႃႇၶႃႈလႄႈ။ မႃးလႄႈႁဝ်း ဢဝ်တူဝ်မၼ်းထိမ်ႈလူင်းၼမ်ႉလႄႈ ဝႃႈၼႆ။ ၶုၼ်ႁေႃၶမ်းမီးၶေႃႈပူင်ဝႆႉဝႃႈ တေဢမ်ႇလႆႈပၼ်မီးလွင်ႈၶိင်ဢဝ်မွင်ၸႂ် တေႃႇၼႃႈၸဝ်ႈၸၢႆး။ ယွၼ်းႁႂ်ႈၶႃႈလႆႈတူၺ်းၼႃႈလုၵ်ႈၸၢႆးၶႃႈ ၵမ်းလိုၼ်းသုတ်းသေၵမ်း။ ဢေႃႈ ၸွႆႈၵၼ်ၼေႃႈႁဝ်း။ ယုၵ်ႉဝႆႉ ယုၵ်ႉဝႆႉ ယုၵ်ႉဝႆႉ။ မႃး ၸွႆႈၵၼ်ယုၵ်ႉႁဝ်း။ ၵိုတ်းၵွၼ်ႇ။ ယေႃး ပႄႉမႂ်း။ ၵိုတ်းၵွၼ်ႇ။ ဢူႈ ဢူႈ ၶႃႈၵႂႃႇႁွင်ႉၸဝ်ႈၸၢႆးမႃးဝႃႈ ဢူႈ။ ၵႂႃႇႁွင်ႉၸဝ်ႈၸၢႆးလႃႈ။ ၸဝ်ႈၸၢႆး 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 ႁဝ်းၵႂႃႇလႃႈ။ ၼႆႉမၼ်းပဵၼ်လွင်ႈၼႂ်းၼႃႈႁိူၼ်းၶဝ်ၵူၺ်း။ ႁဝ်းၵေႃႈလူဝ်ႇၵႂႃႇတီႈၵျွင်းဢေႃႈ။ ယၢႆးႁဝ်းၼႆႉ မၼ်းပဵၼ်သင်လႃႇၼႆႉဢူႈ။ သူတေႁဵတ်းသင်လႃႇၼႆႉ။ ၵူၼ်းၽၢၼ်ၼႆႉ တေၸၢင်ႈႁိုဝ်ၶႃႈလႃႇ ၸဝ်ႈၸၢႆး။ ၶႃႈတေလႆႈပွႆႇလုၵ်ႈၶႃႈ လွင်ႈလူင်းၼမ်ႉၵူၺ်းယဝ်ႉၶႃႈ။ ယိင်ႈဝႃႈ သူင်ႇမၼ်းၵႂႃႇယူတ်းယႃတူဝ်ၼႆလႃႇ။ မၼ်းလၵ်ႉပၢႆႈမႃးၶိုၼ်း။ မၼ်းၶႂ်ႈၽၢတ်ႇႁဝ်းၶႃႈၼႆ။ ၽႂ်တေႁူႉလႆႈဝႃႈ မၼ်းမႃးထူပ်းႁဝ်းၶႃႈ ပဵၼ်ပွၵ်ႈလိုၼ်းသုတ်း။ တူၺ်းတၢင်းၽၢၼ်ႁဝ်းၶႃႈလူး ၸဝ်ႈၸၢႆး။ တူဝ်တၢႆလုၵ်ႈၸၢႆးၶႃႈၵေႃႈ ဢမ်ႇမီးငိုၼ်းတႃႇတေၽဝ်ႁႂ်ႈမၼ်းမႃးပူၼ်ႉဝွတ်ႈ။ ၶႃႈတေလႆႈပွႆႇမၼ်းလွင်ႈလူင်းၵႂႃႇၸွမ်းၼမ်ႉ။ ပဵၼ်သင်လႄႈ ၽဝ်မၼ်းဢမ်ႇလႆႈလႃႇ။ ယွၼ်ႉပိူဝ်ႈၶႃႈ ဢမ်ႇမီးငိုၼ်းတႃႇတေၸၢင်ႈပုင်ႇၼႃးၶဝ်ၶႃႈဢေႃႈ။ ဢေႃႈ ပုင်ႇၼႃးၶဝ် တေဢမ်ႇႁဵတ်းပၢင်ၸႃႉပၼ် ပေႃးဢမ်ႇမီးငိုၼ်းၸၢင်ႈ ၶဝ်ဢမ်ႇသုတ်ႇမုၼ်းပၼ်ၶႃႈ။ လုၵ်ႈၸၢႆးၶႃႈၵေႃႈ တေဢမ်ႇပူၼ်ႉဝူတ်ႈလႆႈ တေႃႇထိုင်ၸၢတ်ႈၼႃႈၶႃႈ။ လွင်ႈၽႄဝူတ်ႈၼႆႉ ႁဝ်းႁဵတ်းဢဝ်ႁင်းၵူၺ်းဢမ်ႇလႆႈႁႃႉ။ မီးပုင်ႇၼႃးၵူၺ်းႁႃႉ ဢၼ်တေႁဵတ်းလႆႈ။ လွင်ႈပပ်ႉၵႃႇထႃႇၶဝ်ၼၼ်ႉၵေႃႈ မၼ်းလၢတ်ႈလွင်ႈၽႄဝူတ်ႈသေတႃႉ ၵူၺ်းၵႃႈ တမ်ႉဢမ်ႇၼႄၼမ်ႉၼႄတူဝ်လႆႈ။ သူသမ်ႉႁဵတ်းႁိုဝ်ႁူႉလႃႇ ဝႃႈလုၵ်ႈသူတေပူၼ်ႉဝူတ်ႈ။ ပေႃးသူပၼ်ငိုၼ်းပုင်ႇၼႃးသေ ၶဝ်မႃးသုတ်ႇမုၼ်းပၼ်ယဝ်ႉပေႃးၼႆ လုၵ်ႈသူၸင်ႇတေပူၼ်ႉဝူတ်ႈၼႆႁႃႉ။ ၵၼ်ႇတေႃးၶႃႈ ၸဝ်ႈၸၢႆး။ ၵူၺ်းၵႃႈ မၼ်းပဵၼ်ၽိင်ႈထုင်းႁဝ်းၶႃႈၼႆႉ မၼ်းပဵၼ်လွင်ႈယုမ်ႇယမ်ႁဝ်း။ ၵပ်းၵၢႆႇလူၺ်ႈလွင်ႈယုမ်ႇယမ်ၼႆႉ ႁဝ်းၶႃႈဢမ်ႇလူဝ်ႇလၵ်းထၢၼ်မၼ်းၶႃႈ။ ယွၼ်ႉယုမ်ႇၸိူင်ႉၼႆလႄႈ ၸင်ႇယဵၼ်းပဵၼ်ၽိင်ႈထုင်းၵႂႃႇ။ မိူၼ်ၸိူင်ႉၼင်ႇၵူၼ်းႁဝ်းၼႆႉ ၺႃးမတ်ႉၸပ်းဝႆႉတီႈလွင်ႈယုမ်ႇယမ် လႄႈ လႆႈၶၢမ်ႇတၢင်းၺႃးပိၵ်ႉႁူပိၵ်ႉတႃသေ ဢွၼ်ၵၼ်ယုမ်ႇပပ်ႉၵႃႇထႃႇလူင်ၼၼ်ႉ လႆႈၶမ်ယူႇတီႈၵူၼ်ႈႁူၺ်ႈလိုၵ်ႉ ယွၼ်ႉပိူဝ်ႈၺႃးလွၵ်ႇငိူတ်ႈဝႃႈ ပေႃးၵၢၼ်းၶိုၼ်ႈမႃး တေၶိုၼ်းတူၵ်းလူင်းၵႂႃႇသေ တေတၢႆၼႆၼၼ်ႉယိုင်ၼႃႇ။ ယွၼ်ႉလွၵ်ႇငိူတ်ႈဝႃႈ ပေႃးၶႂ်ႈလွတ်ႈဢသၢၵ်ႈ တေလႆႈဢဝ်ပပ်ႉၽိင်ႈလူင်ၼၼ်ႉ တၢင်ႇႁူဝ်ယူႇတႃႇသေႇၼၼ်ႉယိုင်။ တေႃႇၸူဝ်ႈဢသၢၵ်ႈၵူၼ်းႁဝ်းၼႆႉ ၵွပ်ႈဢဝ်ၸိူၵ်ႈတၢင်းယုမ်ႇယမ်ၼၼ်ႉ မႃးမတ်ႉဝႆႉယူႇတိၵ်းတိၵ်း ၸင်ႇလႆႈၶမ်ယူႇၼႂ်းႁူၺ်ႈလိုၵ်ႉ ဢၼ်ပဵၼ်တၢင်းယုမ်ႇယမ်ၼၼ်ႉယဝ်ႉ။ ပေႃးထၢၼ်ႇဝႃႈ ၵႃႇထႃႇႁဵတ်းႁႂ်ႈၵူၼ်းၶိုၼ်ႈမိူင်းၽီ ႁဵတ်းႁႂ်ႈၵူၼ်းပူၼ်ႉဝူတ်ႈ ပေႃးဝႃႈသူယုမ်ႇယမ်လွင်ႈပႅတ်ႉလႅၼ်ၸိူဝ်းၼႆႉၵေႃႈ ႁၢင်ႈႁႅၼ်းၵွင်ၽိုၼ်းဝႆႉလႄႈ တႃႇႁႂ်ႈသူမီးတၢင်းသိူဝ်း ၵဝ်တေၸၢင်ႈပုင်ႇၼႃးမႃးတီႈၼႆႈ လႄႈ သူတေလႆႈၽဝ်တူဝ်တၢႆလုၵ်ႈၸၢႆးသူ ၸွမ်းၼင်ႇဢၼ်သူယုမ်ႇၼၼ်ႉ။ သၼ်ႇၼ။ ဢေႃႈၶႃႈ ၸဝ်ႈၸၢႆး။ ၵွင်ၾႆးသမ်ႉပေႃးပဵၼ်ၽဝ်ႇတဝ်ႈၵႂႃႇယဝ်ႉ။ ပေႃႈတရုၼၵေႃႈ ပေႃးဢဝ်လုၵ်ႈမၼ်းၵႂႃႇလုမ်းလႃးယဝ်ႉ။ ၸဝ်ႈႁဝ်းတေၼင်ႈႁဵတ်းသင်ထႅင်ႈ။ ပဵၼ်သင်လႄႈၵဝ် ပေႉဢိမ်ႇၸၢၼ်ႈၸၢတ်ႈပၢၼ်ၸိူင်ႉၼႆ။ ပဵၼ်သင်လႄႈၵဝ်မီးၶေႃႈထၢမ်။ ပေႃးဝႃႈႁဝ်းတေလႆႈတၢႆယူႇဝၼ်းၼိုင်ႈ ႁဝ်းသမ်ႉတေၵိူတ်ႇမႃးႁဵတ်းသင်။ ႁဵတ်းသင်ၶၼ်ႇထႃႇလူင်ၼႆႉ ၸိုင်လႆႈယဵၼ်းပဵၼ်ၽဝ်ႇတဝ်ႈလႃႇ။ ပဵၼ်သင်လႄႈႁဝ်းလႆႈလဵင်ႉလူပုင်ႇၼႃးၶဝ်။ ႁဵတ်းသင်လႄႈလေႃးၵႃႉၼႆႉ ပဵၼ်လွင်ႈပႅတ်ႉလႅၼ်လၢႆလၢႆ။ ၸဝ်ႈၸၢႆး လွင်ႈၸိူဝ်းၼႆႉႁွင်ႉဝႃႈတၢင်းၶိင်ဢဝ်။ ယွၼ်ႉၽီမရၼ ယွၼ်းသုၼ်ႇလႆႈမၼ်းလႄႈ မၼ်းၸင်ႇပဵၼ်ၸိူင်ႉၼႆ။ ပေႃးဝႃႈမီးတၢင်းတၢႆၵေႃႈ မၼ်းၸင်ႇတေမီးလွင်ႈဢိမ်ႇၸၢၼ်ႈ။ မၼ်းပဵၼ်ယူႇၸူဝ်ႈၵႅပ်ႉၵူၺ်း။ ပိူၼ်ႈတေၸႂ်ထိုင်မၼ်းယူႇ 2-3 ဝၼ်း။ ဝၢႆးၼၼ်ႉ ပိူၼ်ႈတေလိုမ်းမၼ်း။ တရုၼၵေႃႈ တေလိုမ်းပျၢႆးမၼ်း။ မၼ်းပဵၼ်တူင်ႇဝူင်းသင်ႇၶႃႇရလူင်။ မိူဝ်ႈ 2 ဝၼ်းၼၼ်ႉ မၼ်းပႆႇပဵၼ်သင်၊ ၵူၺ်းၵႃႈ တေႃႈလဵဝ်သမ်ႉပေႃးတၢႆယဝ်ႉ။ ႁဝ်းမီးဢသၢၵ်ႈယူႇလၢႆဝၼ်းၵူၺ်းသေ တေလႆႈတၢႆ။ ၸဝ်ႈၸၢႆး ၵူၼ်းႁဝ်းၼႆႉ ယူႇၸွမ်းလွင်ႈတႄႉ။ တၢင်းတၢႆၼႆႉ မၼ်းမိူၼ်ၵၢင်ဝၼ်းတၢင်းလုၵ်ႈလိူၼ် လႄႈ မွၵ်ႇၵုမ်ႈ ႁဝ်းႁဵတ်းႁႂ်ႈၶဝ်ၵိုတ်းဢမ်ႇလႆႈ။ မၼ်းမိူၼ်ၾိင်ႈပဵၼ်သၽႃႇဝ မွၵ်ႇၵီႈသေလႄႈ ၶိုၼ်းႁူင်လူင်းၵႂႃႇ၊ ၸိူဝ်ႉၽၼ်းမၼ်းသမ်ႉၶိုၼ်းငူင်းမႃးမႂ်ႇ။ မွၵ်ႇၵုမ်ႈပဵၼ်မႃးတႃႇႁႂ်ႈၾူၼ်တူၵ်း၊ ပေႃးၾူၼ်တူၵ်းယဝ်ႉ မွၵ်ႇၵုမ်ႈသမ်ႉႁၢႆလၢႆၵႂႃႇ။ ပေႃးမွၵ်ႇၵုမ်ႈဢၼ်မႂ်ႇပဵၼ်မႃး ၾူၼ်သမ်ႉၶိုၼ်းတေတူၵ်းထႅင်ႈ။ ၵမ်ႇၽႃႇၵေႃႈ မၼ်းဢမ်ႇၵိုတ်း၊ မၼ်းသိုပ်ႇပၼ်ႇၵႂႃႇထႅင်ႈယူႇ။